မႂ်ႇသုင်ၶႃႈ ၸူမ်းသိူဝ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် တႂ်ႈလွတ်ႈလႅဝ်းႁဝ်းၶဝ် တင်းသဵင်ႈယူႇၶႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉ ႁဝ်းၶႃႈတေမီးတင်းၶၢဝ်ႇ ၸုမ်းပၢႆးယူႇလီလုမ်ႈၾႃႉ WHO လၢမ်းၶၢတ်ႈဝႆႉ ဝူင်ႈၼႃႈမႃးၼႆႉ ၵူၼ်းတိတ်းၸပ်းတၢင်းပဵၼ် ၶူဝ်ႇဝိတ်ႉ 19 တေသုင်ထိုင် 10 လၢၼ်ႉ။ ဢိၵ်ႇပႃးတင်းၶၢဝ်ႇ ႁႅင်းၵၢၼ်ယၢၼ်မိူင်း ၼပ်ႉလၢၼ်ႉ လႆႈထူပ်းတၢင်းယၢပ်ႇၽိုတ်ႇ ယွၼ်ႉတၢင်းပဵၼ် ၶူဝ်ႇဝိတ်ႉ 19။ ႁဝ်းၶႃႈတေမီးတင်းသွင်ႁူဝ်ၶေႃႈၶၢဝ်ႇၼႆႉသေ တေမႃးတေႃႇတႆႇၶႆႈၼႄ ပီႈၼွင်ႉႁဝ်းၶဝ်ၵႂႃႇယူႇၼႆၶႃႈ။ ၼႂ်းၶၢဝ်းတၢင်း 24 ၸူဝ်ႈမူင်းၵူၺ်းၼႆၵေႃႈ တူဝ်ႈတၢင်းလုမ်ႈၾႃႉၼႆႉ မီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၸမ်ထိုင် 200,000 သေယဝ်ႉ ၸုမ်းပၢႆးယူႇလီလုမ်ႈၾႃႉ WHO လႆႈလၢမ်းၶၢတ်ႈဝႆႉဝႃႈ ၼႂ်းဝူင်ႈၼႃႈမႃးၼႆႉ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 တူဝ်ႈတၢင်းလုမ်ႈၾႃႉ တေၸၢင်ႈသုင်ထိုင် 10 လၢၼ်ႉ ဝႃႈၼႆၶႃႈ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 6 ပထမလိူၼ် 8 မႂ်ႇ 6 ၶမ်ႈၼၼ်ႉ ႁူဝ်ၼႃႈၸုမ်းပၢႆးယူႇလီလုမ်ႈၾႃႉ WHO လၢမ်းၶၢတ်ႈဝႆႉဝႃႈ ၼႂ်းဝူင်ႈၼႃႈတေမႃးထိုင်ၼႆႉ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 တူဝ်ႈတၢင်းလုမ်ႈၾႃႉ တေသုင်ထိုင် 10 လၢၼ်ႉၵေႃႉ။ ယွၼ်ႉပိူဝ်ႈဝႃႈ တီႈမိူင်းပရႃႇၸီးလ် မီးၵူၼ်းတိတ်းၸပ်းၸိူဝ်ႉမႅင်းတိူဝ်းၼမ်သုင်ထိုင် 40,000 ပၢႆ ပဵၼ်ဝၼ်းထူၼ်ႈသွင်လႄႈ တီႈၸိုင်ႈမိူင်းဢမေႇရိၵၢၼ်ႇၼႆႉၵေႃႈ ၸမ်ၸမ် 40,000 မိူၼ်ၵၼ်။ တီႈၼႂ်းလုမ်ႈၾႃႉၼႆႉ ၶၢဝ်းတၢင်း 24 ၸူဝ်ႈမူင်းၵူၺ်း ႁူမ်ႈၵူၼ်းတိတ်းၸပ်းၸိူဝ်ႉမႅင်းတိူဝ်းၶိုၼ်ႈမႃးထႅင်ႈ 170,000 ပၢႆၼႆၶႃႈ။ ၸုမ်းပၢႆးယူႇလီလုမ်ႈၾႃႉ WHO လႆႈလၢတ်ႈဝႆႉဝႃႈ ယွၼ်ႉပိူဝ်ႈၵူၼ်းတိတ်းၸပ်းၸိူဝ်ႉမႅင်း ၵိုင်ႉၵၢင်ႉတိူဝ်းၶိုၼ်ႈၼမ်ၵူႈဝၼ်းဝၼ်းသေ ယင်းမီးထႅင်ႈလၢႆလၢႆၸိုင်ႈမိူင်း လႆႈထူပ်းပၼ်ႁႃ ၶိူင်ႈၵမ်ႉၵႅမ်ၽၢႆႇပၢႆးယူႇလီ ဢမ်ႇၵုမ်ႇထူၼ်ႈပဵင်းပေႃး တႃႇတေယူတ်းယႃၵူၼ်းပဵၼ် မိူၼ်ၸိူင်ႉၼင်ႇ ၶိူင်ႈၸွႆႈလူမ်းထူၺ်ႈၸႂ် ဢွၵ်ႉသီႇၵျႅၼ်ႇ ၸဵမ်ၸိူဝ်းၼႆႉ။ ယူႇတီႈၶွမ်ႇပၼီႇၼႆႉၵေႃႈ ၶတ်းၸႂ်ႁဵတ်းဢွၵ်ႇယူႇၼႆၵေႃႈ ဢမ်ႇၶိုတ်းတၼ်းလႆႈ ၵူၼ်းဢၼ်တိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 တိူဝ်းၼမ်ၶိုၼ်ႈမႃး ၵူႈဝၼ်းဝၼ်းၼၼ်ႉယူႇ ဝႃႈၼႆၶႃႈ။ မိူၼ်ၼင်ႇတီႈမိူင်းပရႃႇၸီးလ် ၼႂ်းၶၢဝ်းတၢင်း 24 ၸူဝ်ႈမူင်းၵူၺ်း ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 တိူဝ်းၶိုၼ်ႈ ၼိုင်ႈဝၼ်းလႂ် 40,000 ပၢႆ ပဵၼ်ဝၼ်းထူၼ်ႈသွင်သေယဝ်ႉ ႁူမ်ႈၵူၼ်းပဵၼ်တင်းမူတ်း မီး 1,200,000 ပၢႆ၊ ၵူၼ်းလူႉသဵင်ႈတၢႆ တီႈၸိုင်ႈမိူင်းပရႃႇၸီးလ် တင်းမူတ်းမီး 50,000 ပၢႆလႄႈ ၵူၼ်းဢၼ်ယူတ်းယႃသေ ၸိုၼ်ႈၶႅၼ်းၶိုၼ်းမီး 640,000 ပၢႆၼႆၶႃႈ။ တီႈၸိုင်ႈမိူင်းဢမေႇရိၵၢၼ်ႇ ဢၼ်ပဵၼ်မိူင်းဢၼ်မီးၵူၼ်းပဵၼ်လႄႈ ၵူၼ်းလူႉသဵင်ႈတၢႆ ၼမ်လိူဝ်ပိူၼ်ႈသုတ်း တီႈၼႂ်းလုမ်ႈၾႃႉၼႆႉသမ်ႉ ၼႂ်းၶၢဝ်းတၢင်း 24 ၸူဝ်ႈမူင်းၵူၺ်း ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၼိုင်ႈဝၼ်းလႂ် တိူဝ်းၶိုၼ်ႈ ၼပ်ႉႁူဝ်မိုၼ်ႇသေယဝ်ႉ ႁူမ်ႈၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 တီႈၸိုင်ႈမိူင်းဢမေႇရိၵၢၼ်ႇ မီး 2,400,000 ပၢႆ၊ ၵူၼ်းလူႉသဵင်ႈတၢႆ တီႈၸိုင်ႈမိူင်းဢမေႇရိၵၢၼ်ႇ မီး 100,000 ပၢႆလႄႈ ၵူၼ်းဢၼ်ယူတ်းယႃသေ ၸိုၼ်ႈၶႅၼ်းၶိုၼ်းမီး 1 လၢၼ်ႉပၢႆၼႆၶႃႈ။ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 တူဝ်ႈတၢင်းလုမ်ႈၾႃႉ ႁၼ်တေႃႇမိူဝ်ႈၼႆႉ ဝၼ်းထီႉ 26 လိူၼ်ထူၼ်ႈ 6 ပထမလိူၼ် 8 မႂ်ႇ 7 ၶမ်ႈ ယၢမ်းဝၢႆးဝၼ်းၼႆႉ မီးၵႂႃႇယဝ်ႉ 9,500,000 ပၢႆလႄႈ ၵူၼ်းဢၼ်လူႉသဵင်ႈတၢႆ ယွၼ်ႉတၢင်းပဵၼ် ၶူဝ်ႇဝိတ်ႉ 19 မီး 400,000 ပၢႆသေ ၵူၼ်းဢၼ်ယူတ်းယႃသေ ၸိုၼ်ႈၶႅၼ်းၶိုၼ်း တူဝ်ႈတၢင်းလုမ်ႈၾႃႉ မီး 5 လၢၼ်ႉပၢႆၼႆ လႆႈႁူႉၸွမ်းၶၢဝ်ႇ မီးၼင်ႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 6 ပထမလိူၼ် 8 မႂ်ႇ 5 ၶမ်ႈၼၼ်ႉ ၸုမ်းႁႅင်းၵၢၼ်ၵူႈမိူင်းမိူင်း ILO ဢၼ်ပၵ်းသဝ်းဝႆႉတီႈဝဵင်းလူင်ၸၼ်ႇၼီႇဝႃႇ မိူင်းသွိတ်ႉသႃႇလႅၼ်ႇ လႆႈလၢႆးငၢၼ်းလၢတ်ႈဝႃႈ ႁႅင်းၵၢၼ်ယၢၼ်မိူင်း ၼပ်ႉႁူဝ်လၢၼ်ႉ ဢၼ်မီးၸွတ်ႇတူဝ်ႈလုမ်ႈၾႃႉ တေလႆႈပွၵ်ႈၶိုၼ်းဝၢၼ်ႈမိူင်းလႄႈ ႁိူၼ်းယေးၽႂ်မၼ်း ၵွပ်ႈပိူဝ်ႈဢမ်ႇမီးၵၢၼ်ႁဵတ်း ဢမ်ႇမီးငိုၼ်းတွင်း တႃႇၸႂ်ႉၸၢႆႇယဝ်ႉသေ ထူပ်းတၢင်းယၢပ်ႇၽိုတ်ႇ ယွၼ်ႉပိူဝ်ႈတၢင်းပဵၼ် ၶူဝ်ႇဝိတ်ႉ 19 ဝႃႈၼႆၶႃႈ။ ယွၼ်ႉပိူဝ်ႈၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၽႄႈလၢမ်းၸွတ်ႇတူဝ်ႈၵႂႃႇ တီႈၼႂ်းလုမ်ႈၾႃႉၼႆႉသေ ႁဵတ်းႁႂ်ႈၸဝ်ႈႁူင်းၵၢၼ်လူင်ၶဝ် လႆႈၵိုတ်းယင်ႉႁူင်းၵၢၼ်လႄႈ ၵၢၼ်ငၢၼ်းဝႆႉသေ ႁႅင်းၵၢၼ်ယၢၼ်မိူင်းၶဝ်ၵေႃႈ ယွၼ်ႉပိူဝ်ႈဝႃႈ ႁူင်းၵၢၼ်ၵိုတ်းယင်ႉဝႆႉလႄႈ ဢမ်ႇမီးၵၢၼ်တႃႇတေႁဵတ်းသေဢမ်ႇၵႃး ဝဵင်းဢၼ်ၶဝ်ယူႇ မိူင်းဢၼ်ၶဝ်ၵႂႃႇယူႇသေ ႁဵတ်းၵၢၼ်ၸိူဝ်းၼၼ်ႉၼႆၵေႃႈ သမ်ႉပိၵ်ႉဢိုတ်းမိူင်းႁၢမ်ႈလွင်ႈၵႂႃႇမႃးဝႆႉလႄႈ ဢမ်ႇၸၢင်ႈပွၵ်ႈၶိုၼ်းမိူင်းၽႂ်မၼ်းၼၼ်ႉ မီးဝႆႉယူႇတင်းၼမ်။ ပေႃးမႃးထတ်းတူၺ်းၶိုၼ်း ႁႅင်းၵၢၼ်ယၢၼ်မိူင်း ဢၼ်ႁဵတ်းၵၢၼ်ယူႇၵူႈတီႈၵူႈတၢင်း တီႈၼႂ်းလုမ်ႈၾႃႉၼႆႉ ၵမ်ႈၽွင်ႈ ဢမ်ႇမီးၵၢၼ်ႁဵတ်း ဢမ်ႇမီးငိုၼ်းၶဝ်ႈသေတႃႉၵေႃႈ ငိုၼ်းဢွၵ်ႇသမ်ႉမီးယူႇၵူႈလိူၼ်လိူၼ် မိူၼ်ၼင်ႇ ၵႃႈၶၢတ်ႈႁွင်ႈ ၵႃႈၼမ်ႉ ၵႃႈၾႆး ၵႃႈၵိၼ်ယမ်ႉၸိူဝ်းၼႆႉ ပဵၼ်ငိုၼ်းဢွၵ်ႇယူႇၵူႈဝၼ်းၵူႈလိူၼ်သေယဝ်ႉ ၼႂ်းငဝ်းလၢႆးၸိူင်ႉၼႆၼႆႉ ယႃႇဝႃႈတႃႇသူင်ႇပၼ်တၢင်းႁိူၼ်း မိူၼ်မိူဝ်ႈလႆႈႁဵတ်းၵၢၼ်ၼၼ်ႉလႃႈ တႃႇယူႇသၢင်ႈၵိၼ်သဝ်း ႁႂ်ႈတွင်ႉတဵမ်ၵႂႃႇၵူႈဝၼ်းၵူၺ်းၵေႃႈ မီးလွင်ႈတၢင်းယၢပ်ႇၽိုတ်ႇတႄႉတႄႉယဝ်ႉ ဝႃႈၼႆၶႃႈ။ ၸုမ်းႁႅင်းၵၢၼ်ၵူႈမိူင်းမိူင်း ILO လႆႈလၢမ်းၶၢတ်ႈဝႆႉဝႃႈ ယွၼ်ႉပိူဝ်ႈတၢင်းပဵၼ် ၶူဝ်ႇဝိတ်ႉ 19 သေ မီးႁႅင်းၵၢၼ်ယၢၼ်မိူင်း 164 လၢၼ်ႉ လႆႈထူပ်းတၢင်းယၢပ်ႇၽိုတ်ႇယူႇသေ ၼႂ်းၼၼ်ႉၼႆၵေႃႈ တေလႆႈႁၼ်ပႃး ၼၢင်းယိင်းယူႇၶိုင်ႈပၢႆၼႆၶႃႈ။ ၵူၼ်းမိူင်းဢၼ်ၵႂႃႇႁဵတ်းၵၢၼ်တၢင်ႇဝၢၼ်ႈတၢင်ႇမိူင်း ၵႂႃႇပဵၼ်ႁႅင်းၵၢၼ်တၢင်ႇဝၢၼ်ႈတၢင်ႇမိူင်းသေ ပွၵ်ႈမႃးၶိုၼ်းမိူင်းႁူမ်ႈတုမ်ၼၼ်ႉ မီးယူႇမွၵ်ႈ 100,000 ၵေႃႉ။ တီႈမိူင်းပင်းၵလႃးတဵတ်ႉၶျ် ဢၼ်ပွၵ်ႈမႃးၶိုၼ်းၼႂ်းမိူင်း မီးယူႇ 200,000 ၵေႃႉ။ မိူင်းဢိၼ်းတီးယႃး ဢၼ်ၵႂႃႇႁဵတ်းၵၢၼ်ၸွမ်းႁိူဝ်းတမ်ငႃႈ ၼႂ်းၼမ်ႉပၢင်ႇလၢႆႇသေ ပွၵ်ႈၶိုၼ်းၼႂ်းမိူင်းဢိၼ်းတီးယႃးၼၼ်ႉ မီးယူႇမွၵ်ႈ 500,000 ၵေႃႉ ၸိူဝ်းၼႆႉၼႆ လႆႈႁူႉၸွမ်းၶၢဝ်ႇ မီးၼင်ႇၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းတႆးလွတ်ႈလႄႈႁဝ်းၶႃႈ ပုၼ်ႈတႃႇဝၼ်းမိူဝ်ႈၼႆႉ မီးဝႆႉၼင်ႇၼႆသေ ၶႃႈႁဝ်းယိင်းမူၵ်ႇၶမ်းလႄႈ ၸုမ်းၶၢဝ်ႇတႆးလွတ်ႈလႄႈႁဝ်းၶဝ်တင်းသဵင်ႈ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်းၶဝ် ႁႂ်ႈယူႇလီမီးငိုၼ်း ၶိုၼ်ႈယႂ်ႇမႂ်ႇသုင်ၵၼ်ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။